ၸႂ်ၸပ်း တီႈၼိူဝ်လူတ်ႉၵႃး တေႃႇမႃးလၵ်းတၢင်း သူင်ႇလူင်းႁွတ်ႈပွတ်းၶႅပ်ႇ လိၼ်ၸပ်းမိူင်းယၢၼ်ၼၼ်ႉယဝ်ႉ။ ဝၢင်းၼၼ်ႉ ၼွင်ႉၵေႃႈမႃးထိုင်လႅၼ်လိၼ် ယွၼ်ႉပိူဝ်ႈငိုၼ်းတေသိုဝ်ႉၵိၼ် ၼၢင်းၵဝ်မူတ်းပိၼ်ႇ သၢၵ်ႈဢိၼ်းၵေႃႈ ႁိုဝ်လႆႈမီးပုၼ်ႈတႃႇၸၢႆႇ ယိၼ်းယၢပ်ႇတူၵ်းၽၢၼ်။ ပၢၼ်ၸၢင်ႈၽွင်းၼၼ်ႉ ၼၢင်းၵေႃႈ ႁိုဝ်လႆႈသိူဝ်းမွၼ်း ၵူၼ်းၵေႃႈ လဵဝ်လႆႈယၢၼ်ပေႃႈယၢၼ်မႄႈ တူၵ်းၵႄႈမိူင်းပိူၼ်ႈဢိၼ်း ယၢပ်ႇၸႂ်ဝႆႉႁၢင်ႈၵွႆး။ မိူဝ်ႈဢၼ်ၼွင်ႉတေၸႃႉၽၢတ်ႇဝၢၼ်မႃးတႄႉ ပေႃးတၼ်းမိူၼ်ပိူၼ်ႈႁဵတ်းပွႆး။ ႁွႆးယႃႇ ၸွင်ႇဝႃႈမႃးႁွတ်ႈပွတ်းၼႃႈ တွၼ်ႈလိၼ်ၶႅၼ်း ပဵၼ်ပီႈမိူင်းၼၼ်ႉ မၼ်းၼႃႇယၢပ်ႇၼႅၼ်ႈၼႃႇ တၢင်းၵေႃႈလတ်းၽႃၸွမ်း တပ်ႉၸွမ်းသၼ်ႇ တၢင်းၵေႃႈလတ်းၽႃၸွမ်း တပ်ႉၸွမ်းသၼ်ႇၼႆၼၼ်ႉၼႆႉ သင်ဝႃႈၵေႃႉဢၼ်ႁပ်ႉၸၢင်ႈဢွၼ်ပႆလၼ်ႇတၢင်း ဝၢင်းတမ်းယၢမ်းၶိုၼ်း ပိုၼ်းမိူင်းၸဝ်ႈမူႇတၼ်ၼႆၼေႃႈ။ ႁေဝႃႈ ၵေႃႉပိူၼ်ႈႁၼ်မိူဝ်ႈယၢမ်းၶၢင်ႈတၢင်း လဵင်ႉၼႃႈၸၢႆးဢိူဝ်ႈ ၶျေႃးလုၵ်ႈလႅင် လဵၵ်ႉႁၢႆႉဝႆႉႁဝ်း ယႃႇပေမေႃၼႆႉပေမေႃ။ ၵူၼ်းဢွၼ်တၢင်းသူင်ႇ သမ်ႉသူင်ႇၵေႃႉတွၼ်းတွၼ်း မၼ်းယွၼ်ႉသႂ်ႇၸႃႉ ၵူၼ်းလၵ်ႉလွမ်ၶဝ်ႈမိူင်း ပိူၼ်ႈတူၵ်းယၢပ်ႇၶမ်ၵပ်းၼႂ်းၶေႃး။ ပေႃးလႆႈတူၵ်းမႅၼ်ႈလွင်ႈ ၸႃႉၸိူဝ်ႉၸဝ်ႈႁိူၼ်း ပႂ်ႉၵိၼ်ၸၢင်ႈ သၢႆၸိူဝ်ႉၶိူဝ်း ဢၢင်ႈမိူဝ်းႁပ်ႉၼႆၵေႃႈ ၶဝ်တွမ်ပွႆႇ ၵွႆပေငိၼ်း ၸၢၼ်ႈသုတ်းလိူဝ်တႄႉ ပေႃးႁၼ်ၵူၼ်းမႃး ၸဝ်ႈၵႃးတၢင်းၶဝ် ပေႃးမဝ်လုမ်းလုမ်း ပေႃးမဝ်တၢင်းၸုမ်း လဵင်ႉလူၶဝ်ပၵ်းဝႆႉသေ သမ်ႉမႅၼ်ႈဢွၵ်ႇ ပေဢွၵ်ႇတၢင်းတႂ်ႈတၢင်းၼိူဝ်ၼႆႉ။ လိူဝ်တႄႉ လိူဝ်တႄႉ လွၵ်းလဵၼ်ႈ လွၵ်းလပ်း လွၵ်းႁပ်ႉၵိၼ်ၸၢင်ႈ ၶၢႆသိုဝ်ႉၵူၼ်း ပူၼ်ႉလိၼ်ၸိုင်ႈတႆးၼႆႉ မီးတီႈၸွမ်းသဵၼ်ႈတၢင်း တႃႇတေၶဝ်ႈမိူင်းထႆး။ ယွၼ်ႉၼၼ် ၵူၼ်းၶဝ်ႈမႃးမႂ်ႇ သမ်ႉပႆႇထၢၼ်ႇပေႃးႁူႉ ၸႂ်လူႉလီလႆႈၶီႇမႆႈမဝ်း မိူဝ်ႈၶၢဝ်းပိူၼ်ႈတဵၵ်းၸႂ်ႁဝ်း တဵတ်ႈၸွမ်းၶၢင်ႈလႅၼ်ထႆး။ ၸၢႆးယႃႇလႄႈယိင်း မႆႈၸႂ်မႆႈၶေႃးတႄႉၼေႃႈ မိူဝ်ႈၽွင်းတိုၵ်ႉမႃးမႂ်ႇ ႁွတ်ႈပွင်ႇသႂ်လိၼ်ၶႅၼ်း ပဵၼ်ပႄႉမိူင်းပိူၼ်ႈ မိူၼ်ဝႃႈၵူၼ်းဢမ်ႇပေႃးၶႂ်ႈလၵ်ႉလႄႈ တူၺ်းၵေႃႉလႂ်ၵေႃႈၼေႃႈ ၼႃႈပေႃးယုင်ႈဢဝ်ယၢဝ်း သႂ်ႇၸုၵ်းမၼ်း ၶီႇတဵဝ်းၼေႃႈ။ ၵႂၢမ်းၽၢၵ်ႇထိုင်ပေႃႈမႄႈမိူင်းတႆးၼႆဢေႃႈ။ ဝႃႈၵႃႈယိင်းၶဝ်တင်းလၢႆ ၸၢႆးၶဝ်တင်းၸိူဝ်း ၶိူဝ်းတႆးမိူင်းတႆးၼႆႉ ႁဝ်းလူဝ်ႇၶိုၼ်းႁုပ်ႈသိမ်းဢဝ်။ ၸၢမ်းလူၺ်ႈၸိူဝ်ႉၸၢတ်ႈ ၵႂၢမ်းလၢတ်ႈၽႃႇသႃႇ ပိင်ႇၺႃႇလိၵ်ႈလၢႆး ၵေႃႉယိင်းၵေႃႉၸၢႆးၼႆႉ ႁဝ်းယႃႇပၼ်ႁႂ်ႈတူၵ်းယေႃးယွမ်းမႃးမႃး။ ဝၢၼ်ႈၵႂၢမ်းၵၼ်ယူႇၵေႃႈ ပုၼ်ႈၽွၼ်း တွၼ်ႈၸိူဝ်ႉတွၼ်ႈၶိူဝ်း ၵူႈၸိူဝ်ႉၵူႈတၢင်း ၵေႃႉၼၢင်းလႄႈၸၢႆး ပွင်ထိူင်းၼႃႈပွင်ထိူင်း။ ႁဵတ်းသင်ႁဝ်းသမ်ႉ ဢမ်ႇၽွမ်ႉဢမ်ႇၽဵင်ႇ ထဵင်ၵႂႃႇတွပ်ႇၸွမ်းၼင်ႇၶေႃႈမၢၼ်ႇမႅၼ်ႈ ၵူၺ်းၵုမ်ႇၽွမ်ႉၵၼ်လႅၼ်ႈဢွၵ်ႇပၢႆႈမိူဝ်း ၵႂႃႇယၢၼ်ဝၢၼ်ႈယၢၼ်မိူင်း။ တႃႇယႃႇတႃႇတိူင်း ယိူင်ႈပၢၼ်ပူၼ်ႉမႃး ဝႃႈလႃႈ တိုၵ်ႉၵိုတ်းတူဝ်ၸွတ်ႇ ၶႂၢင် လူဝ်ႇတိူင်ႇပၢင်ၵၼ်ယဝ်ႉ ၶိုၼ်းၽိုၼ်ႉလၢႆ မႂ်ႇၸတ်း ၸႅတ်ႈထတ်း လူဝ်ႇပဵၼ်ပုၼ်ႈၽွၼ်း တႃႇႁဝ်းလႄႈတင်းသူ ၼႃႇ ၼႃႇၼေႃႈ။ ယွၼ်ႉသင်ႁဝ်းၸင်ႇၽွမ်ႉၵၼ် လၼ်ႇလႆပႆထွင်ႇမိူင်းထႆး တူၺ်းလူမိူင်းတႆး သူၼ်ၼႃႈ ၵိုတ်းပႃးဝၢၼ်ႁၢမ်း ၶႅၵ်ႇယၢမ်းမိူဝ်ႈၼႆႉ ၵိုတ်းၵႅၼ်ႇၸႂ်ၼူၵ်ႉတၢင်းၼူၵ်ႉ။ သူလႄႈႁဝ်းလုၵ်ႈတႆး ပႃႇယၢၼ်ဝၢၼ်ႈမိူင်း ၶဝ်ႈၵိူင်းၵူမ်ႈၵွမ်း ၶျေႃႉယွမ်းဝႃႈ ႁဵတ်းၶႃႈၵွၼ်ႇ ၸႂ်ႉပေႃး သွတ်ႇၼႂ်းၸိုင်ႈဢိူမ်ႈမႃးထႆး။ ႁႂ်ႈၵႂႃႇၸူဝ်းၵၼ် ပၢႆႈဢွၵ်ႇၼႂ်းၶွၵ်ႈဝၢၼ်ႈဢိူင်ႇ ထုင်ႉထႃႇၼတူင်ႇတွၼ်ႈ တွၼ်ႈသွင်မိူဝ်ႈ ၽၢတ်ႇယၢၼ်ပႅတ်ႈမိူင်းတႆး။ ၸၢႆးယႃႇလႄႈ ယိင်းလုၵ်ႈလၢၼ် ပီႈလူၼ်ႉၼွင်ႉႁဝ်းၼႆႉ ပဵၼ်ဝႆႉၵွၼ်ႇ လႄႈၵတ်းၵွၼ်ႇၶႅၼ်ႇ သႅၼ်ပေႉႁဵတ်းလႆႈ ႁေသမ်ႉႁိုဝ်ၶႆႈ ၶိုၼ်ႈပွၵ်ႈမိူဝ်းသူႇ ၸူးဝၢၼ်ႈမိူင်းလင် ၵုမ်ႇယူႇၼွၵ်ႈမိူင်း ပိူၼ်ႈႁဵတ်းသင်လႃႇၼႆၼေႃႈ။ မိူဝ်ႈလဵဝ် ၶဝ်ႈပဵၼ်ယၢမ်းဢၼ်ႁဝ်းတႄႇပူင် ပေႃးႁဵတ်းၵၢၼ် ပႂ်ႉသူၵေႃႉဢၼ်ႁတ်းႁၢၼ် လုၵ်ႈလၢၼ်ၸၢဝ်းတႆး ဝၢၼ်ႈၵၼ်ၶိုၼ်ႈမႃးဝႆးဝႆး တႃႇယိင်းလႄႈၸၢႆး ယႃႇယူႇၼွၵ်ႈပွၵ်ႈ ႁွင်ႉၵၼ်ပွၵ်ႈမႃးထၢင်ႇလူင်။ သင်ဝႃႈၼၼ် ပွၵ်ႈမႃး ၸၢင်ႈယၢမ်းယၢၼ်ႁွႆး မိူဝ်ႈပွႆးပိူၼ်ႈဝႃႈယဝ်ႉ သဵင်ႁုၼ်ႇၵႃႈၼူၵ်ႉသႅဝ်း မၵ်းၶႅဝ်ႈ ထၢင်ႇတေၸူဝ်ႈမိူဝ်ႈၼၼ်ႉတႄႉၸွမ်း။ တႃႇယိင်းဢွၼ်ႇ ၸၢႆးဢွၼ်ႇထဝ်ႈၼုမ်ႇ လီယူႇဝၢၼ်ႈၵဝ်ႇမိူင်း ၵိူတ်ႇတီႈယူႇသၢင်ႈ ၵုၼ်းပၢင်ႁဝ်း ၵႅတ်ႇႁဝ်းႁႄႉၶႄတူမ်း။ ၸုမ်းၼႃႈၸဝ်ႈႁဝ်း တီႈယၢၼ်ဝၢၼ်ႈမိူင်း မိူင်းထိူင်း ဝႃႈတႄႉဢမ်ႇဢွင်ႇ ယႃႇၵုင်ႇယွင်ႈႁဵတ်း ၶႃႈလိပ်းပိူၼ်ႈမိူင်းယၢၼ် ယႃႇၵုင်ႇယွင်ႈႁဵတ်း ၶႃႈလိပ်းပိူၼ်ႈမိူင်းယၢၼ် ၼၼ်ႉၼႃႇ ၼၼ်ႉၼႃႇ။ ဝႃႈဝႆႉ ၶႅၼ်းသေဝႆႉဝႃႈ ဝႃႈဝႆႉဢွၼ်တၢင်း လီသေသၢင်ႈလၢင်ႇၵၼ် ဝၢႆးလင် ဝႃႈယၢၵ်ႈသွၼ်ယၢၵ်ႈ တၢပ်ႈၵႂႃႇၵူႈပိူင် ဝႃႈယဝ်ႉဢမ်ႇႁူၼ် ၵူၼ်းလီဢမ်ႇၸႂ်ႈ ဝႃႈယဝ်ႉပႆႇၸႂ်ႈ ပိူၼ်ႈၶႂ်ႈၶူဝ်ႁဝ်း ဝႃႈတီႈပိူၼ်ႈ လိူၼ်ႈမႃးၸူးႁဝ်း ဝႃႈၽၢႆႇလင် ယင်းၵူဝ်လိူဝ်သေ ထႃႈၽၢႆႇၼႃႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃးသေလႄႈ လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈထွမ်ႇ တေလႆႈငိၼ်း တေလႆႈဢုပ်ႇ တေလႆႈဢူဝ်း တေလႆႈၸူဝ်းၵၼ် သိုပ်ႇသၢၼ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈဢေႃႈၼေႃႈ။ ထွမ်ႇၸဵဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉ ၼမ်ႉတႃလုၵ်ႈၸၢႆးလႆ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ၽၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ မိူဝ်ႈလဵဝ် လုၵ်ႈၸၢႆးမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်း မႅတ်ႈႁူပ်ႉထူပ်းထိုၵ်ႇၺႃး ၶဝ်ႈၼႃႇလီႇၵွင်မွင်းယၢမ်းမႃး လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ ႁၢင်ႈၽၢင်တၢင်းပဵၼ်ၼၢင်းယိင်း ၽဝႃႉတူၵ်းၶၢဝ်းတၢင်း ယူႇဝၢၼ်ႈမိူင်းပိူၼ်ႈသေလႄႈ ယွၼ်းၽၢၵ်ႇတွၼ်ႈထိုင် ပေႃႈမႄႈမိူင်းတႆးၼေႃႈ ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇၶႃႈ ယႃႇပေလႆႈလမ်း ယႃႇပေလႆႈလိုပ်ႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၽၢတ်ႇဝၢၼ်ႈယၢၼ်မိူင်းၵၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ် ပေႃႈမႄႈမိူင်းတႆး တေဢမ်ႇလႆႈၽၢၼ်လုၵ်ႈၽၢၼ်လၢၼ် လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈၽၢၼ်ပေႃႈမႄႈမိူင်းတႆး ၸေႇတၼႃႇပဵၼ်ၼင်ႇၼႆ ဢမ်ႇလႆႈသင်ႇ ဢမ်ႇလႆႈသွၼ်။ ၶႅၼ်းတေႃႈႁႂ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇ ၵူႈၸဝ်ႈၵူႈပႃး ဢွၼ်ႁူဝ်ထူဝ်းတၢင်း ၸိူဝ်ႉၶိူဝ်းတႆးႁဝ်းၶႃႈ ၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းမၼ်ႈၵိုမ်းၵႂႃႇၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ။ ၼမ်းၵႂၢမ်းပုၵ်ႈတီႈၼိုင်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆးႁဝ်းၶႃႈ သေလၢႆၼႃႇၼေႃႈ လႆႈလပ်းတႃလိုမ်းမိူင်း ပႅတ်ႈႁဝ်းၶႃႈၵႂႃႇယဝ်ႉ ၵူၺ်းၼႃႇ တၢင်းမူၼ်ႈတၢင်းပျေႃႇ တၢင်းၶႅၼ်ႇတၢင်းလူင်ႉလႅၼ်ႇ ဝေႃးႁႃႇရ ဝႃႇၸႃႇ ၼမ်ႉၵႂၢမ်းၵပ်းယႃႇ ၼမ်ႉၵႂၢမ်းတႆးပၢၼ်မႂ်ႇ ၵူႈသမ်ႇၵူႈလွင်ႈ ပေႃႈထဝ်ႈသၢႆမၢဝ်း ၶိုင်ပွင်ဝႆႉပၼ်ႁဝ်း ယူႇၼႂ်းၵမ်ႇၽႃႇထႅင်ႈ လၢႆပၢၵ်ႇလၢႆႁဵင်ပီမိူင်းၵူၼ်း ပီႈၼွင်ႉႁဝ်းၶႃႈ ၼမ်ႉၵႂၢမ်းလေႃႇမုၼ်တူၼ်ၸႂ်ပၼ် ၸိုဝ်ႈဝႃႈ မၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်းၽွင်းယၢမ်း ပဵၼ်လိူၼ်ႁူၺ်ႇတီႈ 8 ၼႂ်းမိူင်းထႆး ပိူၼ်ႈၵေႃႈတေလႄႇၵၼ် ၸွႆႈၵၼ်သေႃႇသူၼ်း ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵူၼ်းမုၼ်ငဝ်း ၽူႈပဵၼ်မႄႈၸဝ်ႈၵျေးၸူးၶႃႈ လႆႈထွမ်ႇၼမ်ႉၵႂၢမ်းပုၵ်ႈၼႆႉမိူဝ်ႈလႂ်ၵေႃႈ ၽူႈတီႈလႆႈတူၵ်းတၢင်းၽၢၼ်မႄႈယူႇၼႆၵေႃႈ ၼမ်ႉတႃပေႃးယွႆႉ ပီႈၼွင်ႉႁဝ်းၶႃႈ လႆႈထွမ်ႇၵႂၢမ်းပုၵ်ႈၼႆႉမိူဝ်ႈလႂ်ၵေႃႈ ပိူဝ်ႈဝႃႈ ပၢၼ်ပဵၼ်ၵူၼ်းမွင်ၵေႃႉ ၵိူတ်ႇဢွၵ်ႇတွင်ႉမႄႈမႃး လႆႈမီးၵေႃႉမီးတၢင်းမဵတ်ႉတႃႇတြႃးၵဵပ်းႁဝ်းလဵင်ႉ လႆႈပဵၼ်ပေႃႈသိပ်းမႄႈသိပ်း ပေႃႈၵဵပ်းမႄႈၵဵပ်းသေလႄႈ မႄႈၸဝ်ႈၵျေးၸူး လႆႈလူႉႁၢႆတၢႆပႅတ်ႈၵေႃႈမီး။ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၵေႃႈ ၵိူတ်ႇလုၵ်ႈ ပေႃးလႆႈတၢႆယွၼ်ႉလုၵ်ႈၵေႃႈမီး မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ ၵိူတ်ႇဢွၵ်ႇတွင်ႉမႄႈမႃးသေလႄႈ ၽွင်းယၢမ်းၼင်ႇၼၼ် ၽူႈပဵၼ်ပေႃႈမႄႈၸဝ်ႈၵျေးၸူးၵေႃႈ လုၵ်ႈၵဝ်ႈၵေႃႉ 10 ၵေႃႉ လုၵ်ႈပဵၼ်ၵဝ်ႈပဵၼ် 10 ၵေႃႈ တင်းမီးပိင်ႇၺႃႇၺၢၼ်ႇလဵင်ႉလႆႈ သိၼ်တူင်ႇလဵဝ်ၼႆႉ သႂ်ႇၵိူတ်ႇတေဢဝ်ပီႈဢၢႆႈပီႈၼၢင်း တေႃႇပေႃးထိုင်ၼွင်ႉလိုၼ်းပုၼ်ႉ သိၼ်တူင်ႇလဵဝ်ၼၼ်ႉၼႃႇ ၵွပ်ႈပိူဝ်ႈဝႃႈ ပေႃႈမႄႈဢမ်ႇႁတ်းၵိၼ်ဝူၺ်ႇၸၢႆႇဝူၺ်ႇ ဢမ်ႇႁတ်းလႄႇမိူၵ်ႈလႄႇလိူင်ႈၼႆလႄႈ ၵူဝ်ဝႃႈလုၵ်ႈလၢင်းလုၵ်ႈလၢၼ်ၼၼ်ႉ လႆႈဢိုပ်းၶဝ်ႈဢိုပ်းၼမ်ႉ လႆႈတူၵ်းတၢင်းယၢပ်ႇတၢင်းၵိၼ် လုၵ်ႈၵဝ်ႈၵေႃႉ 10 ၵေႃႉ ပေႃႈမႄႈတၢင်းလဵင်ႉလႆႈ မွင်ၵေႃႉမွင်ၼႃႈ ႁိူၼ်းတႃယေး ၽူႈပဵၼ်ပေႃႈမႄႈၵေႃႈ ဝူတ်ႈၵၢမ်ႇႁၢႆႉၼႃႇ လုၵ်ႈပဵၼ်ၵဝ်ႈပဵၼ် 10 ၵေႃႉ ဢမ်ႇမီးၽႂ်လႆႈလူလွမ်လုမ်းလႃး ပွႆႇႁႂ်ႈပေႃႈမႄႈတူၵ်းယၢပ်ႇတူၵ်းၵိၼ်သေလႄႈ ၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈ ၵိၼ်တႃႇဢိုပ်းတႃႇၵေႃႈမီး။ ၼၼ်ႉမၼ်းပဵၼ်ဝူတ်ႈၵၢမ်ႇပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ ႁဝ်းပဵၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၽႃႇသႃႇ သႃႇသၼႃႇ ၸိူဝ်ႉၶိူဝ်းလႂ်ၵေႃႈယဝ်ႉ ၽူႈလႂ်ၸဝ်ႈလႂ်ၵေႃႉလႂ် မေႃၵူမ်ႈၵွမ်ႈၼွမ်းဝႆႈ ႁူႉၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးသေလႄႈ ႁႃၽွင်းယၢမ်းတွပ်ႇတႅၼ်းၵုင်ႇၵူၼ်းမုၼ်ငဝ်း ၵူမ်ႈၵွမ်ႈၼွမ်းဝႆႈ တေႃႇပေႃႈမႄႈၸဝ်ႈၵျေးၸူး ၽူႈၼၼ်ႉတေၶိုၼ်ႈယႂ်ႇမၼ်ႈၵိုမ်းသေလႄႈ ပၢၼ်ပဵၼ်ၵူၼ်းပႅၵ်ႉသမ်ႉဝႃႈ ၵႂႃႇတီႈၼႃႈႁိူၼ်းတီႈလႂ် ၵႂႃႇပဵၼ်ၶူၺ်ပဵၼ်ပႂ်ႉၽႂ်လႂ်ၵေႃႈယဝ်ႉ ၼႃႈႁိူၼ်းတေၶိုၼ်ႈယႂ်ႇ မီးတၢင်းမၼ်ႈၵိုမ်း မီးလုၵ်ႈလၢင်းလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်းၵႂႃႇၼႃႈ။ မၼ်းပဵၼ်ၼင်ႇၼႆၶႃႈ ၵၢမ်ႇၸတႃႇပၢၼ်ပဵၼ်ၵူၼ်း ပုတ်ႉထၵေႃးတမၽြႃး ထိုင်ႁႂ်ႈႁဝ်းၶႃႈလႆႈမၵ်းမၼ်ႈမၼ်ႈၵိုမ်းယူႇၼႂ်းလွင်ႈဝူတ်ႈၵၢမ်ႇ ၽႂ်လႂ် ဝူၼ်ႉလီႁဵတ်းလီလၢတ်ႈလီၵေႃႈ တေလႆႈႁူပ်ႉထူပ်းတၢင်းဝူတ်ႈၵၢမ်ႇတီႈလီ။ ၽႂ်လႂ်တီႈပဵၼ်ၵူၼ်းမိူၵ်ႈၵူၼ်းလိူင်ႇ ႁိူင်းၵိူင်းၼႂ်းပိၼ်ႇၸသီႇလႁႃႈပႃး ၽိတ်းပိူင်မိူၵ်ႈလိူင်ႇၼႂ်းမၢႆမီႈဝၢၼ်ႈမိူင်း ၵေႃႉၼၼ်ႉၵေႃႈ တေလႆႈႁပ်ႉၶၢမ်ႇဢဝ်ဝူတ်ႈၵၢမ်ႇတၢင်းတီႈဢမ်ႇလီ ဢမ်ႇႁၵ်ႉပေႃႈႁၵ်ႉမႄႈ ဢမ်ႇလူလွမ်လုမ်းလႃးပေႃႈမႄႈၸဝ်ႈၵျေးၸူး မိူဝ်းၼႃႈၵေႃႈပဵၼ်ၼင်ႇၼၼ်ၼေႃႈ။ လုၵ်ႈလၢင်းလုၵ်ႈလၢၼ်ၵေႃႈ တေႁဵတ်းႁၢင်ႈႁဝ်းၶိုၼ်းၼင်ႇၼၼ်ၼေႃႈ။ ႁဝ်းပဵၼ်ၵူၼ်းႁူႉၵုင်ႇႁူႉပေႃႈ ႁူႉၵုင်ႇႁူႉမုၼ် တွပ်ႇတႅၼ်းၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ဢမ်ႇဝႃႈတၢင်းၽၢႆႇၽူဝ်ၼေႃႈ ဢမ်ႇဝႃႈတၢင်းၽၢႆႇမေးၼေႃႈ ဢမ်ႇသေႃႇသူၼ်းႁႂ်ႈသွင်ၽၢႆႇမႃးလူႉတႅၵ်ႇယၢႆႈ မႃးမေႃးမေးတေႃႇၵၼ်ၼေႃႈ။ ၸႃႉၸိူဝ်းၼႆႉ မၼ်းတေပဵၼ်ပုၼ်ႈၽွၼ်းလီ ယုၵ်ႉယွင်ႈတၢင်းပဵၼ်ယူႇၶွင်ၸိူဝ်ႉၶိူဝ်းတႆးႁဝ်းလူး။ မိူၼ်ၼင်ႇပီႈၼွင်ႉၶႄႇ ပီႈၼွင်ႉၵလႃး ၸႃႉၸိူဝ်းၼႆႉ ပိူၼ်ႈၵဵဝ်ႇၸႃးၵႂႃႇတူၵ်းဝၢၼ်ႈလႂ်မိူင်းလႂ် ၶႂၢၵ်ႈၸၢင်ႈမၢၵ်ႈမီး ၸီးပွႆးယေးၵႂႃႇဝၢၼ်ႈမိူင်းလႂ် ပိူၼ်ႈဢဝ်ပေႃႈဢဝ်မႄႈပဵၼ်တီႈၵူဝ်ယမ်ၼပ်ႉယမ်ၵူဝ် ၵၢႆႇဝိၼ်ဝၢႆႇၵႂႃႇတၢင်းလႂ် ၽိင်ႈထုင်းတၢင်းႁၢင်ႈလီၼႄႇ။ ဢမ်ႇဝႃႈၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈၵႂၢမ်းပေႃႈၵႂၢမ်းမႄႈ ပိူၼ်ႈၵႂႃႇယူႇၼႂ်းၵႄႈၵၢင်ၽႃႇသႃႇၸိူဝ်ႉၶိူဝ်းလႂ်ၵေႃႈယဝ်ႉ ၸွမ်းတူဝ်ပိူၼ်ႈၵႂႃႇၵူႈတီႈၵူႈတၢင်းဢေႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်းၵေႃႈႁဵတ်းလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵုင်ႇၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၸူမ်းသိူဝ်းၸွမ်းပီႈၼွင်ႉဢမျႃးႁဝ်းၶႃႈ တီႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈ တႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း တႄႉတႄႉ သြႃႇသမႃး တႄႉတႄႉ ၽိတ်ႈပၢင်းပုၵ်ႈၸေႃႇ မႃးၵူဝ်းၵႂၢႆးတႆး ၼႂ်းဝၼ်းမိူဝ်ႈၼႆႉၼေႃႈ။ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တင်းမိူင်းတႆးလႄႈမိူင်းထႆးၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 9 လိူၼ် ပီႈၼွင်ႉတႆးႁဝ်းၶႃႈ ယဵပ်ႇယၢင်ႈၶဝ်ႈမႃးပဵၼ်လိူၼ် 9 မႂ်ႇၶိုၼ်ႈ 5 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ် ဝၼ်းမူၼ်ႈဝၼ်းသိူဝ်း ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပႅၵ်ႉသမ်ႉဝႃႈပဵၼ်ဝၼ်းလီဝၼ်းထုၼ်းသေတႃႉၼႆၵေႃႈ ဝၼ်းမိူဝ်ႈၼႆႉ ပိူၼ်ႈလႄႇၵၼ်တႄႇၼႃႈႁိူၼ်းတႃယေး တႄႇၼႃႈႁိူၼ်းတႃယေး မိူၼ်ၼင်ႇလိုပ်ႈၵၼ်ပႅတ်ႈၼႆႉ ပီႈၼွင်ႉႁဝ်းၶႃႈ။ မၼ်းပွၵ်ႈမႃးႁႃပေႃႈႁႃမႄႈ ႁႃပီႈႁႃၼွင်ႉၶိုၼ်း ၵႂႃႇတႄႇၼႃႈႁိူၼ်းဢဝ်ႁၢႆလၢႆၵႂႃႇ ၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၼႂ်းဝႃႇပႃး ဢမ်ႇလီႁဵတ်းလႃးလႃးၼေႃႈ။ တၢင်းတီႈဢမ်ႇလီ မိူဝ်ႈၼႆႉ တူၵ်းသႂ်ႇယူႇတီႈၼွၼ်း ဢမ်ႇလီတေၸႃႇဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ မိူဝ်ႈၼႆႉ ဢမ်ႇလီတေၸႃႇလဵၼ်ႈၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၽီၵိၼ်မႃ မိူဝ်ႈၼႆႉၶႃႈ ဢမ်ႇလီတေၸႃႇသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်လႃႇလီႁဵတ်းၵႂႃႇ လွင်ႈတႄႇၼႃႈႁိူၼ်းၼႂ်းဝႃႇၵေႃႈယဝ်ႉ ႁူပ်ႉထူပ်းၺႃးမိူဝ်ႈၼႆႉၵေႃႈယဝ်ႉ မိူဝ်ႈၼႃႈ ပႅၵ်ႉသမ်ႉဝႃႈ တႄႇၼႃႈႁိူၼ်းမႃးသေတႃႉၼႆၵေႃႈ ၶႂ်ႈမီးလုၵ်ႈၵေႃႈမီးယၢပ်ႇ မီးမႃးၵေႃႈ ၵမ်ႉလူႉႁၢႆတၢႆပႅတ်ႈၵၼ်ဝႃႈ။ မၢၼ်းယူႇၼႂ်းတွင်ႉၵေႃႈတၢႆ ၵိူတ်ႇဢွၵ်ႇတွင်ႉမႄႈမႃးၵေႃႈတၢႆဝႃႈ လဵင်ႉလူလွမ်လုမ်းလႃး လႆႈ 4-5 လိူၼ်ဝႃႈ ပီ 2 ပီ ပဵၼ်တူင်းပဵၼ်ယွမ်ပဵၼ်ငၢၼ်းတၢႆပႅတ်ႈ ႁဝ်းဝႃႈ ၸႃႉၸိူဝ်းၼႆႉလူး မၼ်းပဵၼ်ပုၼ်ႈၽွၼ်းလီ ယႃႇပေလႆႈႁဵတ်းၼေႃႈ။ ၽႂ်လႂ်တေႁဵတ်း လႆႈႁၢမ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ပေႃးႁဝ်းၵျၢင်ႉလီၵမ်လီယဝ်ႉ တႃႇႁဝ်းတေႁူပ်ႉထူပ်းသႅင်ၽႆး တီႈမၼ်းတေထွင်ႇပိူင်းၵၢမ်ႇ ၸတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းတၢင်းလီမၢၵ်ႈမီးၵႂႃႇၼႃႈ ပဵၼ်ပုၼ်ႈၽွၼ်းလီပၢၼ်ပဵၼ်ၵူၼ်းၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉမိူဝ်ႈၼႆႉ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ပဵၼ်ဢၼ်ၶႅမ်ႉလီတွၼ်းၼႃႈ ၵွပ်ႈပိူဝ်ႈဝႃႈ တၢင်းႁိူင်းပိူင်းသႂ် ၽြႃးတီႈသႅင်ႇၶိတ်ႉတူၵ်းသႂ်ႇ ၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉၶႃႈ။ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ႁူပ်ႉထူပ်းထုၵ်ႇၺႃး ၶိတ်ႉတူၵ်းသႂ်ႇ ၼင်ႇပၢတ်ႈ 13 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွမ်းယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၶႅမ်ႉလီၼႃႇ မိူဝ်ႈၼႆႉၼေႃႈ။ လွင်ႈတီႈႁဝ်းတေထူမ်တေယႃႉ ဝဵၵ်ႈၸွမ်းၼႃးလိၼ် ၸႃႉၸိူဝ်းၼႆႉ တေၽုၵ်ႇတေသွမ်းဝႃႈ တေပၢတ်ႇတေထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇဝႃႈ ႁဝ်းၶႃႈလူဝ်ႇဝူၺ်ႇမဵတ်ႉတႃႇဝႃႈ ၸႃႉၸိူဝ်းၼႆႉ ႁဝ်းၶႃႈတေၶျႃႉၶူဝ်းၵုၼ်ႇၽုၺ်ႇသႅင်ဝႃႈ ဝႆႈၽြႃးၵၢင်ၶမ်ႈၵၢင်ၼႂ် ဝႆႈၸဝ်ႈဝၢၼ်ႈၸဝ်ႈမိူင်း တၢင်ႇသွမ်းတေႃႇ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ယႃႇပေလိုမ်းလႃးလႃး ႁႂ်ႈႁဝ်းလႆႈၵူဝ်းၵႂၢႆႇတႆႈၼေႃႈ။ တီႈႁဝ်းပုၵ်ႈၸေႃႇမႃးယဝ်ႉ တီႈမၼ်းပႆႇသဵင်ႈၼၼ်ႉ ဢဝ်ၵူဝ်းၵႂၢႆႇဝႆႉတီႈသုင် ဝႆႉတီႈၶဵင်ႇၽြႃးၵေႃႈလႆႈ ၵူၺ်းၼႃႇ တေလႆႈတႅမ်ႈသေၽြႃးပဵၼ်ၸဝ်ႈ ယႃႇပေလႃႈလီၶျႃႉဝႆႉတီႈတႅမ်ႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ယုၵ်ႉၶိတ်ႉတူၵ်းသႂ်ႇ ၼင်ႇပၢတ်ႈ 6 ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉၵႂႃႇ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇ ဢဝ်ၶူဝ်းၵုၼ်ႇ ဢဝ်တူင်ႉ ဢဝ်ၼိုင်ႈ ဢဝ်သုတ်ႉ ဢဝ်ၶၢႆႉ ပဵၼ်ပုၼ်ႈၽွၼ်းလီဢေႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ။ ပေႃးလွင်ႈၽုၵ်ႇသွမ်း တႃႇဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၶႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ် တေၸႃႉၽုၵ်ႇ တေၸႃႉသွမ်း ၶႅမ်ႉလီၼႃႇ လွင်ႈၼႆႉ ဢဝ်လုၵ်ႈဢဝ်ႁူၺ်ႇၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵႃႉ ပႃၶဝ်ႈသႆႈ ၶဝ်ႈၼမ်ဢွၵ်ႇဢေႇ ၶဝ်ႈငၢႆႈဢွၵ်ႇယၢပ်ႇ ၼၼ်ႉၶႃႈယဝ်ႉ။ ပႃၶဝ်ႈသႆႈ မႁႃႇသလေႃးၵႃႉ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ဝၼ်းမိူဝ်ႈၼႆႉ ပၢႆဢမ်ႇပေႃးၸိူဝ်ႉၸႃႉလႆႈတေႃႉ ငိုၼ်းၶမ်းပိတ်ႉၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈသိုဝ်ႉလႆႈၶၢႆ တီႈလိၼ်တီႈႁိူၼ်းတီႈယေးၵၼ် ၸူမ်းသိူဝ်းၸွမ်းၶႃႈ။ သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼေႃႈ။ မီးယဝ်ႉၵေႃႈ ႁႂ်ႈမီးထႅင်ႈ၊ လီယဝ်ႉၵေႃႈ ႁႂ်ႈလီထႅင်ႈ၊ ၶိုၼ်ႈယႂ်ႇၵေႃႈ ႁႂ်ႈၶိုၼ်ႈယႂ်ႇထႅင်ႈ၊ ႁူပ်ႉထူပ်းတၢင်း မၢၵ်ႈမီးလီပဵၼ်ၵတ်းယဵၼ်ၶိုၼ်ႈယႂ်ႇ မၢၵ်ႈမီးတူဝ်ႈတွၼ်းယဝ်ႉၵေႃႈ ႁႂ်ႈမၢၵ်ႈမီးတူဝ်ႈတွၼ်းၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈ ၸေးၸုင်ႇၸဵမ်မိတ်ႈ ဢႃႇယုၽွၼ်းလီ ၵူႈသမ်ႇၵူႈလွင်ႈ ႁႂ်ႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်သေလႄႈ ပၢၼ်ပဵၼ်ၵူၼ်း ၸိူဝ်းၸႃႉၶႂ်ႈပူၼ်ႉ ဝတ်ႉတသင်ႇသရႃႇၵေႃႈ ႁႂ်ႈလႆႈပူၼ်ႉ ဝတ်ႉတသင်ႇသရႃႇ ၸိူဝ်းၸႃႉဢဵၼ်းၼၢၼ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပၼ်ႇၵႂႃႇပၼ်ႇမႃး မီးၵိူတ်ႇမီးၵႄႇ မီးၸဵပ်းမီးတၢႆ ပၼ်ႇၵႂႃႇပၼ်ႇမႃး ႁူပ်ႉထူပ်းထိုင်ၺႃး ၶတ်းၸႂ်ၵျူဝ်းၸႃး ႁႂ်ႈလီသေဢွၼ်တွၼ်းသေၵဝ်ႇၵေႃႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 9 မႂ်ႇ ၵွပ်ႈပိူဝ်ႈဝႃႈ လိူၼ် 9 ပီႈၼွင်ႉတႆး ပိူၼ်ႈၵေႃႈတေမီးပွႆးမႁႃႇတုၵ်ႉ ၼႂ်းလိူၼ် 9 လႄႈလိူၼ် 10 မႃးပွႆးမႁႃႇတုၵ်ႉၼေႃႈ။ တၢင်းမိူင်းထႆးပွတ်းႁွင်ႇ ပီႈၼွင်ႉၵူၼ်းမိူင်းၵူၼ်းယူၼ်း ပိူၼ်ႈၵေႃႈတေႁွင်ႉဝႃႈ ပွႆးသလၢၵ်ႈ။ ၵူၺ်းၼႃႇဝႃႈ တႆးႁဝ်းပိူၼ်ႈႁွင်ႉဝႃႈ မႁႃႇတုၵ်ႉ။ မႁႃႇတုၵ်ႉၼႆႉ ပိူၼ်ႈတေလႆႈၵႂႃႇၸူၵ်းဢဝ်ၸဝ်ႈသင်ႇၶႃႇ ၸဝ်ႈသၢင်ႇ ၸဝ်ႈၸၢင်ႈ ၽိတ်ႈပၢင်းမိူဝ်းႁေႃးတြႃး မဵတ်ႉတႃႇမင်ႇၵလႃႇ ၽတ်းၵမ်ႇၽဝႃႇ ပၼ်တီႈႁိူၼ်း ၼၼ်ႉပိူၼ်ႈႁွင်ႉဝႃႈ မႁႃႇတုၵ်ႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃးပွႆးလူႇတူၼ်ႈပႅၵ်ႉ ဢဝ်ပႅၵ်ႉႁိူၼ်း ဢိတ်းႁိူၼ်းဢွၼ်ႇၵေႃႈ ဢိတ်းၵေႃႉဢွၼ်ႇ ဢဝ်မႃးၸုတုမ်ပွင်လွၵ်းၵၼ် ႁဵတ်းပဵၼ်တုမ်ယႂ်ႇယႂ်ႇသေလႄႈ တိုတ်ႉၸၼ်ၵၼ်သေလႄႈ ပိူၼ်ႈတေဢဝ်လႆႈမိူဝ်းတႆႈတီႈၵျွင်း ၽူႈလႆႈတိုတ်ႉၸၼ် တီႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ဢဵၼ်ၼႃႇႁႅင်းၼမ်သေလႄႈ ပိူၼ်ႈတေလႆႈဢဝ်မိူဝ်းတႆႈ ၼႂ်းဝဵင်းၵျွင်း ၵျွင်းတႂ်ႈ ၵျွင်းၼိူဝ် ၵျွင်းတူၵ်း ၵျွင်းဢွၵ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဝၼ်းလီဝၼ်းမျၢတ်ႈ ဝၼ်းထုၼ်းမွင်လိူၼ် မီးၼမ်ဢေႃႈ၊ မွင်လိူၼ်မီးဢေႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ်ၵဝ်ႈမႂ်ႇ ဝၼ်းလီဝၼ်းမျၢတ်ႈ ဝၼ်းထုၼ်း မီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 9 မိူဝ်ႈၼႆႉ ယဝ်ႉၵေႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 12၊ ဝၼ်းဢင်းၵႃး ဝၼ်းၵၢၼ်း တီႈ 13၊ ဝၼ်းပုတ်ႉတႁူး ဝၼ်းပုတ်ႉ တီႈ 14၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18၊ ဝၼ်းၽိတ်ႉ ယဝ်ႉၵေႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 19 ယဵပ်ႇယၢင်ႈၶဝ်ႈ ပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ဝၼ်းတၼင်းလႃႇ ဝၼ်းၸၼ် တီႈ 19 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေတႆႈ တီႈၼၢင်းၽိူၵ်ႇဢၢင်ႇၶၢဝ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၼင်ႇတီႈလႆႈသပ်းလႅင်းၼႄပၼ်ၼႆႉ ႁႂ်ႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ ႁဝ်းတေယွၼ်းသူးတွင်းႁႃတၢင်းယူႇလီၼႄႇ သူးတွင်းႁႃတၢင်းမၢၵ်ႈမီးၼႄႇ လွင်ႈၼႃႈၵၢၼ်ၼႃႈငၢၼ်းၼႄႇ လွင်ႈႁွမ်သိမ်းငိုၼ်းၶမ်းပီႇၸေးၼႄႇ လွင်ႈၼႃႈႁိူၼ်းတႃယေး ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းၵၼ်ၼႄႇ ၽူဝ်လႄႈမေး မေးလႄႈၽူဝ် မီးတၢင်းမဵတ်ႉတႃႇဢီးလူတေႃႇၵၼ်ၼႄႇ လုၵ်ႈလၢင်းလုၵ်ႈလၢၼ် မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢမ်ႇမၢပ်ႇဢမ်ႇမႂ်း ဢမ်ႇငိတ်ႉဢဝ်ၶွင်ၵၼ်သေလႄႈ ဢမ်ႇပႃးဢဝ် တၢင်းလုၵ်ႈၶူၺ်လုၵ်ႈပႂ်ႉ မႃးမေႃးမေးတေႃႇၵၼ် ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ႁဝ်းၶႃႈၼပ်ႉယမ်လိူၼ်မႂ်ႇ ၵေႃႈၼပ်ႉယမ်လိူၼ်မူၼ်းလူး၊ ၼပ်ႉယမ်လိူၼ်လွင်ႈ ၵေႃႈမီးလိူၼ်လပ်း။ ပေႃးၸိူင်ႉၼင်ႇၼၼ် ထိုင်လိူၼ်မူၼ်းမႃး ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႂၢႆႇတႆႈ၊ ၽူႈပဵၼ်ပေႃႈပဵၼ်မႄႈ ၽူႈပဵၼ်ပေႃႈထဝ်ႈမႄႈထဝ်ႈ တႆႈပၼ်လုၵ်ႈလၢင်းလုၵ်ႈလၢၼ်လူး၊ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်းၼႆႉ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၶွင်ၶဝ် ၵႃႇယ ဝၸီႇ မၼေႃးၵၢမ်ႇၶွင်ၶဝ် တေႁိူင်းပိူင်းသႂ်ၵႂႃႇ ဝၼ်းတႃႇမိူဝ်းၼႃႈ။ ပေႃးလုၵ်ႈလၢင်းလုၵ်ႈလၢၼ်ႁဝ်းၼႆႉ မေႃဝူၼ်ႉမေႃႁဵတ်း မေႃႁၢင်ႈမေႃသၢင်ႈ မေႃပွင်ၵေႃႉလဵဝ် ႁဝ်းဢမ်ႇမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးပၼ် ႁေမၢတ်ႈႁေပျႃးၵေႃႈယဝ်ႉ ၶဝ်မေႃၵျူဝ်းၸႃး တႃႇတီႈတေ သုတ်ႉၶၢႆႉတူင်ႉၼိုင် သုတ်ႉၵႂႃႇႁႃတၢင်းၶိုၼ်ႈယႂ်ႇၵေႃႉလဵဝ်။ မွင်းပွၵ်ႈ ပေႃးၶဝ်ဢမ်ႇမီးပိင်ႇၺႃႇၺၢၼ်ႇ ဢမ်ႇမီးတၢင်းၶႅၼ်ႇလူင်ႉလႅၼ်ႇ ဢမ်ႇမီးတၢင်းႁတ်းႁၢၼ် ဢဝ်ငိုၼ်းၶမ်းပၼ်ၵေႃႈယဝ်ႉ ဢဝ်ငိုၼ်းပၼ်ၵေႃႈယဝ်ႉ ဢဝ်ၶမ်းပၼ်ၵေႃႈယဝ်ႉ တီႈႁႆႈတီႈၼႃး ဢုၵ်ႉၸႃႇပိၵ်ႉၸေး လူတ်ႉလႃးၵႃးၶီႇ ဢၢပ်ႈပၼ်ၵႃႈႁိုဝ်ၵေႃႈယဝ်ႉ မၼ်းၵေႃႈဢဝ်ၵႂႃႇၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တေႃႉပၼ်တၢၼ်ႇလႂ် ဢၢပ်ႈပၼ်တၢၼ်ႇလႂ်ၵေႃႈ ဢမ်ႇမီးတီႈပဵင်းပေႃးၸႂ်ႁေ ပေႃးၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈမၼ်းၵေႃႈ ပေႃႈမႄႈၵဝ်မီးယူႇ ၵဝ်ဢမ်ႇမီးမႃး ၵဝ်ဢမ်ႇႁဵတ်း ၵဝ်တေႁႃပေႃႈႁဝ်းမႄႈႁဝ်းမဵဝ်းလဵဝ်ၼၼ်ႉၼေႃႈ မၼ်းပဵၼ်ၼင်ႇၼႆၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်းၶႃႈ ပူႇႁဝ်းၼၢႆးႁဝ်း ထိုင်လႆႈတႅမ်ႈဝႆႉပဵၼ်ၵႂၢမ်းပၢၼ်ၵဝ်ႇဝႃႈ တူဝ်လဵၵ်ႉမေႃၵိၼ်ၵေႃႈ ႁႂ်ႈတူဝ်လဵၵ်ႉမေႃၶႄႇၼႃႈ၊ တူဝ်လဵၵ်ႉမေႃတႄႇၵေႃႈ ႁႂ်ႈတူဝ်လဵၵ်ႉမေႃတင်ႈ၊ တူဝ်လဵၵ်ႉၼင်ႈၵေႃႈ ႁႂ်ႈတူဝ်လဵၵ်ႉမေႃႁဵတ်းႁၢင်ႈသၢင်ႈပွင် တႃႇမီးတီႈယူႇတီႈၵွၼ်း တီႈၼွၼ်းတီႈမႂ်ႇမႂ်ႇ၊ ႁႂ်ႈမီးတၢင်းဢယေးယႂ်ႇ ပၢၼ်ပဵၼ်ၵူၼ်းႁူႉၵုင်ႇပေႃႈၵုင်ႇမႄႈ ႁူႉၸၵ်းႁႃၽွင်းယၢမ်း တွပ်ႇတႅၼ်းၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး။ ၼႆႉပဵၼ်ၵႂၢမ်းပူႇႁဝ်းၼၢႆးႁဝ်း လႆႈတႅမ်ႈဝႆႉပဵၼ်ၼႂ်းပပ်ႉ ၶပ်ႉဝႆႉပဵၼ်ၶေႃႈဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉ ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ။ ၼႂ်းဝဵင်းၵဵင်းမႆႇ ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်းၼေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ဢမ်ႇၼၼ် တေၵဵဝ်ႇၸႃးၵႂႃႇ ၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢမ်ႇဢိပ်းၵိုၼ်းၵႂႃႇယဝ်ႉ တၵ်းတေဢမ်ႇလႆႈ တူၵ်းလႃႈတူၵ်းလိုၼ်း တိုၼ်းတေလႆႈပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉ ၵႃႇထႃႇတႄႉတႄႉ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်း ယုၵ်ႉတူဝ်ယေႃး ၶိင်းတၢင်ႉယိင်းလႄႈၸၢႆး မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ၊ မႃးတီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ၊ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃ သႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလႃးၼွႆႉ မႄႈၼႃးၸွၼ်း တၢင်းမႄႈၸႅမ်ႇ မႃးၼႂ်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတႅင် မႄႈလိမ်း ၵႂႃႇတီႈမႄႈတႅင် တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ၵႂႃႇၼႃႈၽၢႆႇတၢင်းဢွၵ်ႇ ၶၢမ်ႈၶူဝ်ၵႂႃႇယဝ်ႉ ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆးသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉၸၢႆးပၵၢၼ် မိူင်းၽၢင်ၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ၸူမ်းၸွမ်း ပေႃႈလဵင်ႉမႄႈလဵင်ႉ တၢင်းဝဵင်းမိူင်းၽၢင် ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းတေႃႇၵေႃႇမၢၼ်ႈ သၢင်ႈတၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ် ဢမ်ႇလႆႈမေႃးမေးၵၼ်ၼေႃႈ ပေႃႈၸေးလေး ၽူဝ်လႄႈမေး မေးလႄႈၽူဝ်။ ဢူဝ်း မိူဝ်ႈႁဝ်းၶႃႈ ဢမ်ႇလႆႈပုၵ်ႉၸေႃႇၵူဝ်းၵႂၢႆႇ မေႃးမေးၵၼ်ယူႇတႃႇသေႇ ငိုၼ်းၶမ်း ဢမ်ႇၸႂ်ႈဝႃႈဢမ်ႇမီး မီးဢေႃႈ။ ဢမ်ႇလႆႈၵူႈလႆႈႁိမ်ၽႂ် ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်းၵႄႈၵၢင်ၸႂ် သွင်ၵေႃႉၽူဝ်မေးၼႆႉ မၼ်းဢမ်ႇၵႂႃႇသဵၼ်ႈတၢင်းလဵဝ်ၵၼ်ၶႃႈ။ ဢုပ်ႇၵၼ်ၶေႃႈသွင်ၶေႃႈ လေႃးၵၼ်မိူၼ်ၼင်ႇၵႂၢႆးတီႈတေႃးၵၼ်ၼႆႉၼႃႇ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ မိူဝ်ႈလဵဝ်တႄႉ ဢူဝ်း ထုၵ်ႇမေႃပေႃးၵႂၢမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တင်းၽူဝ်တင်းမေး ပႂ်ႉထႃႈထွမ်ႇယိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်း ပုၵ်ႉၸေႃႇၵူဝ်းၵႂၢႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢူဝ်း ငဝ်ႈလိူၼ်ၵၢင်လိူၼ် မူၼ်းလိူၼ်လပ်း ပိူၼ်ႈၵၢတ်ႇၵျႃႇ လိူၼ်သၢမ်ပၢတ်ႇ လိူၼ်ႁႃႈပၢတ်ႇ ပိူၼ်ႈလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇၵူဝ်းၵႂၢႆႇ ၶွင်တႄႉတႄႉ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃး သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉၶၢႆမႃး ပိုတ်ႇၽုၺ်ႇယူႇတီႈႁိူၼ်းၼေႃႈ။ တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ယူႇႁၢင်ဝၢၼ်ႈ ၵွင်းမႆႉႁႆးၼၼ်ႉၶႃႈၼေႃႈ။ လင်ၶႃးႁိူၼ်းပိူၼ်ႈ တီႈပဵၼ်ၸွမ်ပိဝ်ထႆး။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်ႇသၢမ်ပူး ၵႂႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႉၸေႃႇတီႈၼၼ်ႈ။ ၼႂ်းဝဵင်း ဝဵင်းႁႅင် ပၢင်ပေႃႇ ၵွင်းလူမ်း သႅၼ်ႁႆ မႁႃႇထၢတ်ႈ ၵႂႃႇပုၵ်ႉၸေႃႇတီႈ သႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ မိူဝ်ႈၼႆႉၵေႃႈ ဢွၵ်ႇၵၼ်လၢႆလမ်း ပီႈၼွင်ႉႁဝ်းၶႃႈၼေႃႈ။ တီႈတေသိုဝ်ႉလႆႈထႅင်ႈၼၼ်ႉၵေႃႈ တေပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 12၊ ပုၵ်ႉတႃႇႁူး ဝၼ်းပုတ်ႉ တီႈ 14၊ တၼင်းၼူၺ်ႇ ဝၼ်းတိတ်ႉ တီႈ 18၊ တၼင်းလႃႇ ဝၼ်းၸၼ် တီႈ 19 ၼႂ်းဝၼ်းလိူၼ် 9 မူၼ်း။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇ။ ပေႃးလူင်းၼႃႈၵၢၼ်မႂ်ႇ မီးဝၼ်းတၼင်းလႃႇ ဝၼ်းၸၼ် တီႈ 12၊ ဢင်ႇၵႃႇ တီႈ 13၊ ပုၵ်ႉတႃႇႁူး ဝၼ်းပုတ်ႉ တီႈ 14 ၼၼ်ႉ လူင်းလႆႈ။ ၵူၺ်းၼႃႇဝႃႈ ပေႃးလွင်ႈၶၢႆႉတီႈယူႇတီႈၵိၼ် ႁႂ်ႈငိူင်ႉဝႄႈၼေႃႈ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႉမႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇလီႁဵတ်းၶႃႈ။ ဝၼ်းၼၼ်ႉ ပဵၼ်ဝၼ်းၽီၵိၼ်ၵူၼ်းၼေႃႈ။ ပုၵ်ႉတႃႇႁူး ဝၼ်းပုတ်ႉ တီႈ 14 ၼၼ်ႉၶႃႈ။ လူင်းၼႃႈၵၢၼ်မႂ်ႇ ၶၢႆႉႁႃၵၼ်ၵေႃႈလႆႈ။ ပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 18၊ တၼင်းလႃႇ ဝၼ်းၸၼ် တီႈ 19 ဝၼ်းၼၼ်ႉ ပဵၼ်လိူၼ် 9 မူၼ်းပႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းလေႃႇမုၼ်တူၼ်ႈၸႂ်ပၼ်ၶႃႈ ပၼ်ႁႅင်းၸႂ်တေႃႇ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်း ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင်ၼွင်ႉယိင်းၶမ်းလူႇ ပီႈၼွင်ႉႁဝ်းၶႃႈၼေႃႈ ၽွင်ႈတိုၵ်ႉၶတ်းၸႂ်ၵၼ်ၶႃႈ ၼင်ႇႁိုဝ်ႁႅင်းၸႂ်ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈဢဵၼ်ႁႅင်း တၢင်းတူဝ်တၢင်းၸႂ် တၢင်းပၢႆးဝူၼ်ႉ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တေႁႂ်ႈႁိူင်းပိူင်သႂ် တူဝ်ႈတွၼ်းမၼ်ႈၵိုမ်းၵၼ်ၵႂႃႇၼႃႈ ပၼ်ႁႅင်းၸႂ်ၶႃႈၼေႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ယူႇၸႂ်ထိုင် ၼွင်ႉယိင်း ၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၽွင်းတိုၵ်ႉၶတ်းၸႂ်ၼေႃႈ ၼမ်ႉၵႂၢမ်းၶွင်ၼွင်ႉယိင်းၶမ်းလူႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၵေႃႈ မိူင်းပူႇ မိူင်းပဵင်း မိူင်းၵုမ် မိူင်းလဵၼ်ႇ ပုၵ်ႈၸေႃႇၵူဝ်းၵႂႆႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၢၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ယူႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်း ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ တီႈလဵဝ်ၼေႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃးသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇတီႈလႆႈၶိၼ်းၵၼ်ဝႆႉၶႃႈ ဝႃႈၸႃႉၵေႃႈ ပွင်ႇဝႃႈ ၼမ်ႉၵႂၢမ်းတၢင်းလၢတ်ႈၶွင်ၵူၼ်းႁဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းမေႃၶုၵ်းၶူၼ်ႉဝူၼ်ႉ သုၵ်ႈသီၵႃႇယ မူတ်းသႂ်ၸႂ်ၸႅတ်ႈၸၢင်ႈယဝ်ႉ တၢင်းလႅင်းပၢင်ႇတႃႁဝ်း တေသူပ်းတေမေႃဢႃႈ ၼႃႈတေမေႃယုမ်ႉ ဢၼ်ဝႃႈၼၼ်ႉ။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃး ထိုင်လႆႈၵေႃႇတင်ႈပုၵ်းတင်ႈပၼ်ႁဝ်းဝႃႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ယႃႇပေႁႂ်ႈမၼ်းလႆႈပဵၼ်ဢပျတ်ႈ၊ မၼ်းတေပဵၼ်လွင်ႈမႃးသၢၼ်ၶတ်းပႅတ်ႈ တၢင်းလီတၢင်းမျၢတ်ႈ တၢင်းၶိုၼ်ႈယႂ်ႇတူဝ်ႈတွၼ်း ပၢၼ်ပဵၼ်ၵူၼ်း မုၼ်ပဵၼ်ႁၢင်ႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူၼ်ၼင်ႇပႅတ်ႉသၼႃႇတြႃးၵေႃႈဝႃႈလႆႈ ပဵၼ်ဢပုမ်ႇၵေႃႈလႆႈ ၵွပ်ႈပိူဝ်ႈဝႃႈ မီးမႃးၸဵမ်မိူဝ်ႈၵႃႈပၢၼ်တီႈဝႃႈ သႃႇသၼႃႇဢမ်ႇပႆႇမႃး ၽြႃးပဵၼ်ၸဝ်ႈဢမ်ႇပႆႇပေႃႇ တၢင်းမုၼ်တၢင်းၵျေႃႇပၢၼ်ပဵၼ်ၵူၼ်း ပိူၼ်ႈၵေႃႈမီးၸဝ်ႈမိူင်းၼၼ်ႉ ဢုပ်ႉပိူင်ႇၼၼ်ႉ ၸဝ်ႈမိူင်းၼႆႉ ဢုပ်ႉပိူင်ႇၼႆႉ ၸိူင်ႉၼင်ႇၼႆလူး။ မိူဝ်ႈဢမ်ႇပႆႇမီးသႃႇသၼႃႇ ပုတ်ႉထသႃႇသၼႃႇ ဢမ်ႇပႆႇလႆႈပေႃႇမႃး ၽြႃးပဵၼ်ၸဝ်ႈဢမ်ႇပႆႇပေႃႇ တၢင်းမုၼ်တၢင်းပျေႃႇ ၽႂ်မီးဢဵၼ်ႁႅင်းၼမ် ၵေႃႉၼၼ်ႉၵေႃႈ တေလႆႈဢီႈသင် မီးတၢင်းယူႇလီ ပီႈၸေးငိုၼ်းၶမ်း ၼမ်သေပိူၼ်ႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶေႃႈလီဝႃႇၸႃႇၼမ်ႉၵႂၢမ်းဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈ ပေႃးႁဝ်းမေႃၸႂ်ႉပဵၼ်ပႅတ်ႉသၼႃႇတြႃး ဢေႃးဝႃႇတတြႃးၵေႃႈဝႃႈလႆႈ။ မၼ်းမီးမိူင်းမိူင်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ ၼႂ်းဝၢၼ်ႈၼႂ်းမိူင်းၼၼ်ႉ ပိူၼ်ႈဢုပ်ႉပိူင်ႇ လွင်ႈတၢင်းၵၢၼ်ဢုပ်ႉပိူင်ႇၼႆႉ ပိူၼ်ႈၸႂ်ႉလႃႇၸႃႇၶုၼ်ႁေႃၶမ်း ၼႂ်းၵၢၼ်ဢုပ်ႉပိူင်ႇၼႆလႄႈ ဢလိူၵ်ႈဢလႄႇ မီးမႃးဝၼ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ တီႈပဵၼ်ပရိယႄးၼႆႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၵူၼ်းႁဝ်းပေႃးၵႂႃႇတိုၵ်းၵႂႃႇယိုဝ်းၼမ်ၼမ်တၢၼ်ႇယဝ်ႉၼႆ ၵမ်းၼၼ်ႉၵေႃႈ လႆႈႁႅမ်တေႃႇၵူၼ်းတင်းၼမ်ယဝ်ႉ။ ၸႂ်မၼ်းၼႆႉ မၼ်းပဵၼ်တၢင်းပဵၼ်ၵူၼ်းၼေႃႈ။ ၸႂ်မၼ်းၵေႃႈ ပဵၼ်ၵူၼ်းယွင်ႈၵူၼ်းဝႃႈၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ၵူၼ်းၵေႃႉၼႆႉ တီႈပဵၼ်ပရိယႄးၼႆႉ ဢလိူၵ်ႈမႃးလႄႇ မီးမႃးဝၼ်းၼိုင်ႈသေလႄႈ တၢင်းယွင်ႈမၼ်းပေႃႇမႃး ပီႈၼွင်ႉႁဝ်းၶႃႈ။ ၵမ်းၼၼ်ႉၵေႃႈ မၼ်းၵေႃႈလႆႈၵႂႃႇယိပ်းဢဝ်လႅဝ်းဢဝ်လၢပ်ႇၼႆႉ ပီႈၼွင်ႉႁဝ်းၶႃႈ မႃးပႂ်ႉယူႇတၢင်းႁူဝ်ဝၢၼ်ႈ ပႂ်ႉယူႇတၢင်းႁူဝ်ဝၢၼ်ႈသေလႄႈ ၽႂ်တေၶဝ်ႈတေဢွၵ်ႇၵေႃႈဢမ်ႇလႆႈ ၵူၼ်းၵႂႃႇမႃး ၵႂႃႇၵႃႉၵႂႃႇၶၢႆၵေႃႈဢမ်ႇလႆႈ ပဵၼ်ယူႇၼင်ႇၼႆ ၽွင်းယၢမ်းလႆႈ 2-3 ဝၼ်း ႁဵတ်းႁႂ်ႈၵူၼ်းၵေႃႈ ပေႃးလႆႈဢိုပ်းၶဝ်ႈဢိုပ်းၼမ်ႉ ၵူၼ်းယွင်ႈၵေႃႉၼႆႉၵေႃႈ ပေႃးလႆႈဢိုပ်းၶဝ်ႈဢိုပ်းၼမ်ႉၼႆလႄႈ ၵမ်းၼၼ်ႉၵေႃႈ ပိူၼ်ႈၵေႃႈဝႃႈ ဢေႈ တေႁဵတ်းၼင်ႇႁိုဝ်ၼေႃႈ တေႁႅမ်ပႅတ်ႈမၼ်းၵေႃႈ တေႁႅမ်ဢမ်ႇလႆႈ မၼ်းၵေႃႈမီးၵုင်ႇမီးမုၼ် ၸွႆႈၵႅတ်ႇၶႄဝၢၼ်ႈမိူင်းမႃးၵေႃႈ တင်းၼမ်ယဝ်ႉ မၼ်းပဵၼ်ၼင်ႇၼႆၶႃႈ။ ဢေႈ တေလႆႈႁဵတ်းၼင်ႇႁိုဝ်ၼႆလႄႈ မၼ်းၵေႃႈမီးယူႇၵူၼ်းၵေႃႉၼိုင်ႈၶႃႈ ပဵၼ်ပေႃႈထဝ်ႈၵျွင်းၵေႃႈဝႃႈ ဢူဝ်ႈ ၵႂႃႇႁႃဢၢႆႈၸွၵ်ႇလႄႈ ဢၢႆႈၸွၵ်ႇၼႆႉမၼ်းၶႅၼ်ႇၼႃႇ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ၵေႃႈလႆႈၵႂႃႇတိူင်ႇပၢင်တၢင်းဢၢႆႈၸွၵ်ႇဝႃႈ ပေႃးမႂ်းႁဵတ်းလႆႈ ႁႂ်ႈၵူၼ်းၵေႃႉၼႆႉၼႆႉ ပႅတ်ႈလၢပ်ႇပႅတ်ႈလႅဝ်းမၼ်းလႆႈ ပေႃးႁဵတ်းႁႂ်ႈမၼ်းၶျေႃႉယွမ်းတေႃႇလႆႈ ႁႂ်ႈၵူၼ်းၶဝ်ႈဢွၵ်ႇဝၢၼ်ႈလႆႈ တေၶျႃႉသူးပၼ် ၼၼ်ႉၼႃႇ။ ပေႃးၸိူင်ႉၼင်ႇၼႆ ၸွၵ်ႇလႆႈႁႃႉ ၶႃႈတေၵႂႃႇၶိုင်ပွင်ပၼ်ၶႃႈ။ ၵမ်းၼၼ်ႉ ဢၢႆႈၸွၵ်ႇၵေႃႈ ပိူၼ်ႈၵေႃႈႁၢင်ႈႁႅၼ်း ပိူၼ်ႈၼင်ႇမၢင်းသႃးၼႆလူး ႁဵတ်းႁၢင်ႈႁဵတ်းၽၢင် မိူၼ်ၼင်ႇမၢင်းသႃးၼႆသေလႄႈ ယိပ်းဢဝ်ပၢၼ်ႉဢဝ်ၽိူၼ်ၼႆႉ ႁဵတ်းႁၢင်ႈႁဵတ်းၽၢင်ၵၢၼ်းၶဝ်ႈၵႂႃႇ။ ဢူဝ်ႈ မိူဝ်ႈတိုၵ်ႉတေထိုင်ၼၼ်ႉၼႃႇ ပရိယႄးၵေႃႉၼႆႉ တီႈမၼ်းပဵၼ်ၵူၼ်းယွင်ႈၵေႃႈ ဢဝ်ၸၵ်းလႅဝ်းမၼ်းဢွၵ်ႇမႃး မႂ်းမႆႈႁၢင်ႈၼႆႉၼႆၵေႃႈ တေတႅပ်းၶေႃးမႂ်းၼႆ။ ဢေႃႈ တီႈၶႃႈၼေႃႈ တီႈၶႃႈ မိူဝ်ႈလဵဝ်ၼႆႉ ဝၢၼ်ႈမိူင်းႁဝ်းၶႃႈၼႆႉ ၺႃးပိူၼ်ႈတိုၵ်းပိူၼ်ႈယိုဝ်း ၺႃးပိူၼ်ႈႁုပ်ႈသိမ်းဢဝ်သဵင်ႈသေလႄႈ ၸဝ်ႈဝၢၼ်ႈၸဝ်ႈမိူင်း လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်းပိူၼ်ႈ ပၢႆႈပႅတ်ႈၵႂႃႇ တၢင်ႇဝၢၼ်ႈတၢင်ႇမိူင်း တင်းသဵင်ႈယဝ်ႉၶႃႈ။ မိူဝ်ႈလဵဝ်ၼႆႉ ဢမ်ႇႁူႉလႆႈဝႃႈ တေလႆႈၽႂ်လႂ် တီႈတေလႅပ်ႈၵၼ် တေမႃးဢုပ်ႉပိူင်ႇဝၢၼ်ႈမိူင်းလႆႈ။ ၶႃႈႁဝ်းယွၼ်းပၢင်းဢဝ်ၸဝ်ႈႁဝ်းၶႃႈ လႆႈမႃးဢုပ်ႉပိူင်ႇဝၢၼ်ႈမိူင်းသေလႄႈ လႆႈပဵၼ်ၽူႈယႂ်ႇၵူၼ်းလူင် ဢွၼ်ႁူဝ်ထူဝ်းတၢင်း တႄႉႁႃႉမႂ်းဝႃႈ ၼၼ်လူး ၵူၼ်းယွင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်းၼၼ်ႉၵေႃႈ တႄႉၶႃႈဢေႃႈၼႆ ဢၢႆႈၸွၵ်ႇၵေႃႈဝႃႈ တႄႉၶႃႈဢေႃႈၼႆ။ ပေႃးၸိူင်ႉၼင်ႇၼၼ်ၵေႃႈ ၶႅၼ်းတေႃႈႁႂ်ႈၸဝ်ႈႁဝ်းၼႆႉၶႃႈ တေမႃးဢုပ်ႉပိူင်ႇဝၢၼ်ႈမိူင်းၼႆလႄႈ ၶႅၼ်းတေႃႈၸဝ်ႈႁဝ်းၶႃႈ ဢဝ်မိတ်ႈဢဝ်လႅဝ်းၼႆႉ ၶျႃးၼိူဝ်ၽိူၼ်ၶႃႈႁဝ်းၼႆႉသေလႄႈ ႁႂ်ႈၸဝ်ႈႁဝ်းၶႃႈ ၵႂႃႇၶဝ်ႈမိူဝ်းၼႂ်းႁေႃၶမ်း မိူဝ်းဢုပ်ႉပိူင်ႇဝၢၼ်ႈမိူင်း။ ၵူၼ်းယွင်ႈၵေႃႈ ဢဝ်လၢပ်ႈဢဝ်လႅဝ်း ၶျႃးၼိူဝ်ၽိူၼ်ၼၼ်ႉၵမ်းလဵဝ်ဢႃႈ။ ၼိူဝ်ၽိူၼ်ၶွင်ဢၢႆႈၸွၵ်ႇ ၵမ်းၼၼ်ႉ ပိူၼ်ႈၵေႃႈ ၶဝ်ႈၺွပ်းဢဝ်ၵမ်းလဵဝ် ၵေႃႈဢမ်ႇမီးလၢၵ်ႈၼၢၵ်ႈ တႃႇတေၽၼ်းၽႂ်လူး။ မၼ်းပဵၼ်ၼင်ႇၼႆၶႃႈ။ ၼႆႉပိူၼ်ႈႁွင်ႉဝႃႈ ပဵၼ်ပျႅတ်ႉသၼႃႇတြႃးဢပုမ်ႇၵေႃႈလႆႈ၊ ဝႃႈၸႃႇၼမ်ႉၵႂၢမ်းၵူၼ်းၼႆႉ တေၵဝ်းႁႂ်ႈၵူၼ်းၽိတ်းၵၼ်ၵေႃႈလႆႈ၊ တေလႃႇထႃႉႁင်းၵၼ် ဝႃႈႁင်းၵၼ်ၵေႃႈလႆႈ၊ တေသေႃႉသူၼ်းႁႂ်ႈၵူၼ်းၼႆႉ ပႅတ်ႈၵၼ်ၵေႃႈလႆႈ၊ တႅၵ်ႇယၢႆႈယုင်ႈယၢႆႈၵၼ်ၵေႃႈလႆႈ ၼၼ်လူးၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ၽၢႆႇလီလွင်ႈဝၸီႇၵမ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမၼ်းမႃးၵဵဝ်ႇလူၺ်ႈတၢင်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢၢႆႈၸွၵ်ႇၵၢပ်ႈပၢၼ်ၼၼ်ႉၵေႃႈ ပိူၼ်ႈပႅတ်ႉလႅၼ်ၽႅဝ်ၸဝ်ႈမိူင်းပုၼ်ႉ။ မိူၼ်ၼင်ႇမိူဝ်ႈလဵဝ်ၼႆႉၵေႃႈ ဢၢႆႈၸွၵ်ႇၼႆႉ မၼ်းယူႇၼႂ်းၶွမ်ႇပိဝ်ႇတႃႇ မၼ်းယူႇၼႂ်းၽူင်းပုၼ်ႉ ပီႈၼွင်ႉႁဝ်းၶႃႈ။ လႅၼ်ဢဝ်ငိုၼ်းဢဝ်ၶမ်း ၸွမ်းၽႂ်လႂ်လႃႇ ၵေႃႈတီႈလေႃးၽယႂ်ႇ ၵေႃႈၶႂ်ႈလႆႈၶွင်လၢႆၶွင်ပိူၼ်ႈ ၵေႃႈလႆႈႁဵတ်းတၢင်းၽိတ်းသေလႄႈ ၵူဝ်တၢင်းၽိတ်းၼၼ်ႉၼႃႇ တေမႃးပေႃႉၼႂ်းမိူင်းၶူင်းၵၢင် သိူင်ႇသိူင်ႇသိမ်းသိမ်းတေႃႇၵၼ် ၽူဝ်သိူင်ႇတေႃႇမေး မေးသိူင်ႇတေႃႇၽူဝ် လၵ်ႉသိူင်ႇလၵ်ႉသိမ်းတေႃႇၵၼ်ၼၼ်ႉလူး တီႈပိူၼ်ႈလႆႈသုမ်းၵၼ်မိူဝ်ႈလဵဝ်ၼႆႉ။ ဢၢႆႈၸွၵ်ႇမၼ်းယူႇၼႂ်းၽူင်း ယူႇၼႂ်းၶွမ်ႇပိဝ်ႇတႃႇ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်လွင်ႈဝၸီႇၵမ်ႇ ၼမ်ႉၵႂၢမ်းတၢင်းလီၼၼ်ႉ ပဵၼ်ၼင်ႇႁိုဝ်ၵေႃႈ မိူဝ်ႈပုၵ်ႈမိူဝ်ႈႁိုဝ်း တေမႃးၶႆႈၼႄထႅင်ႈ။ ပေႃးႁဝ်းမေႃႁၢင်ႈႁႅၼ်း ဝၸီႇၵမ်ႇ လွင်ႈၼမ်ႉၵႂၢမ်းတီႈလီလီ ၼႂ်းဝၼ်းမိူဝ်ႈၼႆႉ တေလႆႈၽိတ်ႈမွၵ်ႇလၢတ်ႈပၼ်ၼင်ႇၼႆ။ ၵူၺ်းၼႃႇဝႃႈ ပေႃးဝၸီႇၵမ်ႇတၢင်းတီႈဢမ်ႇလီ တေလႆႈၵိၼ်လႆႈလႃႇလႆႈထႃႉႁင်းၵၼ်ၼႆ မၼ်းတေပဵၼ်ၼင်ႇႁိုဝ် မိူဝ်ႈၽုၵ်ႈပႂ်ႉထွမ်ႇယိၼ်းၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃႈ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉမႃး ႁွမ်သိမ်းငိုၼ်းၶမ်းပိတ်ႉၸေး တႃႇႁဝ်းတေမႃးၶိုင်ပွင်တၢင်းမၢၵ်ႈမီးၸီးပွႆး ယေးၽူဝ်လႄႈမေး မေးလႄႈၽူဝ် တေတၢင်ႇႁဵတ်းၽၢင်ႁၢင်ႈၶိူင်ႈ ၺႃးၼႂ်းဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇၶႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵ်ႉၵျႃႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တေၼမ်လိူင်ႇတွၼ်းမႃး လႄႇၵၼ်သုင်သွင်ႇၸႂ်ႉ သီလႅင် သီၶမ်း သီၶွင်ႇ သီပိူၵ်ႇ သီသွမ်ႇထဝ်ႈ သီသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၶႃႈ လႄႇၵၼ်သုင်သွင်ႇၸႂ်ႉ သီၶဵဝ် သီလိူင် သီလမ်ၶႃႈ။ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်းဝၼ်းသွၵ်ႉၵျႃႇ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈၵေႃႈ ပုၵ်ႉတေႃႇႁူးဝၼ်းပုတ်ႉ တီႈ 14 ၸိူင်ႉၼင်ႇႁိုဝ်ၵေႃႈယဝ်ႉ လိူၼ်ၵဝ်ႈမူၼ်း ၼိုင်ႈပီမီးၼိုင်ႈပွၵ်ႈ ၼႂ်းဝႃႇသၢမ်လိူၼ် လိူၼ်ၵဝ်ႈတေၵႂႃႇမူၼ်း ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 19။ တင်းၼုမ်ႇတင်းထဝ်ႈ ႁႂ်ႈလႆႈၼပ်ႉယမ်ပုၵ်ႉၸေႃႇၵူဝ်းၵႆႇၵၼ် ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်သေလႄႈ ၼင်ႇႁိုဝ်ႁဝ်းတေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇၶိုင်ပွင်ဢဝ် ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း တၢင်းယူႇလီမၢၵ်ႈမီး ၼမ်တွၼ်းၵႂႃႇၼႃႈ ယႃႇပေလႆႈၵၢတ်ႇလႆႈၵျႃႇ။ လိူၼ်ၵဝ်ႈမူၼ်း တၼင်းလႃး ဝၼ်းၸၼ် တီႈ 19 ပီႈၼွင်ႉႁဝ်းၶႃႈ ဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ယဝ်ႉ ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပီႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်းလႄႈ ပေႃးတေမိူဝ်းတီႈသူၼ်ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တွင်ႈထၢမ်ႁႃမႄႈထဝ်ႈယုၼ်ႉၵွၼ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဢၼ်ၼႆႉၶႃႈ တီႈဝၢၼ်ႈမွၵ်ႇၸမ်ပီႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်ႉထႆး မွၵ်ႇၸမ်ပီႇ ထမ်ႈပႃ ၵႂႃႇတီႈသႅင်ႇၵႃႇၽီႇၼၼ်ႉၵေႃႈလႆႈၼေႃႈ။ တီႈတွင်ႈထၢမ်ၵၼ်ၶႃႈ၊ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်းၼၼ်ႉၶႃႈ။ မီးမၢႆၽူင်း ယွၼ်းမၢႆၽူင်းၵၼ်ဝႆႉ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ၵူၼ်းဝၼ်းသွၵ်ႉၵျႃႇ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၺႃး ဝၼ်းဢင်းၵႃး၊ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ၵူၺ်းၼႃႇဝႃႈ သွၵ်ႉၵျႃႇပီၼႆႉ ပဵၼ်ၽူႈမီးၼမ်ႉၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇဢူၼ်ပိူဝ်ႉ ယႃႇပေၵိုင်ႉၵၢင်ႉလႃႈလီႈႁဵတ်းၵႂႃႇ တေႁဵတ်းတေႁႅၵ်ႈ တၢင်းလီတၢင်းမျၢတ်ႈလွင်ႈလႂ် တေၶႂၢၵ်ႈတေလူင်းဢလၢင်းလွင်ႈလႂ် တိူင်ႇပၢင် ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇလွင်ႈၼၼ်ႉသေလႄႈ ၸင်ႇၵွႆႈတေၸႃႉႁဵတ်းႁႅၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 10 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ်ၵဝ်ႈမႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇၶႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၶႃႈ။ လိူၼ်ၵဝ်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်းၶူင်း ၵူၼ်းလုၵ်ႈဝၼ်းတၼႃႇ ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထုၵ်ႇၺႃး သွင်လုၵ်ႈဝၼ်းၼႆႉၶႃႈ။ မိူၼ်ၼင်ႇမိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ ၸိူဝ်ႉၸႃႉဢဵတ်းဢၢၼ်း တီႈတေၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉၵူႈၵၢႆတႂ်ႈ ပုၵ်ႉၸေႃႇမႃးဝႆႉလႆႈ ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႂ်ႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ။ တၢင်းမိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပုၵ်ႉၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလၢႆးၶႃႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇၵူဝ်းၵႂၢႆႇ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼေႃႈ။ ပၢႆပေႃးမိူဝ်ႈၽုၵ်ႈပဵၼ်ဝၼ်းပႅတ်ႉ ဢမ်ႇလီဢွၵ်ႇၵႂႃႇၵႃႉမိူင်းၵႆပႃး ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ်ၸိုဝ်ႈ မရၼယုၵ်ႉပႃး ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉ သွင်ၼမ်ႉၼႃး ႁႅၵ်ႈထႆၼႃး သွမ်ႈၼႃး ဢမ်ႇလီႁဵတ်းၶႃႈ။ ယဝ်ႉၵေႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် ဢမ်ႇလီႁဵတ်းၶႃႈ။ ၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇ ပႅၵ်ႉသမ်ႉဝႃႈပဵၼ်ဝၼ်းတေသၼ်ထိယၢမ်း ပႅၵ်ႉသမ်ႉဝႃႈပဵၼ်ဝၼ်းတဵမ်ဝၼ်းလူၼ်ႉ ပႅၵ်ႉသမ်ႉဝႃႈပဵၼ် 6 ၶမ်ႈၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း ၸႃႉၸိူဝ်းၼႆႉၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ ဝၼ်းမိူဝ်ႈၽုၵ်ႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ လၢတ်ႈထႅင်ႈပၢတ်ႈၼိုင်ႈၶႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တၼင်းလႃႇ ဝၼ်းၸၼ် တီႈ 12 ပေႃႈမႄႈလုၵ်ႈ တႆႈပွင်လေႃးၵၼ် ၶႅမ်ႉလီၼႃႇ ဢင်းၵႃး တီႈ 13 ယဝ်ႉၵေႃႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 14 ဢဝ်ၸူၵ်ႈဢဝ်လၢပ်ႈ တီႈဢမ်ႇလီၵၢတ်ႇလီၵျႃႇလႃးလႃးၵေႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 19 လိူၼ် 9 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၽိတ်ႉ တၼင်းၼူၺ်ႇ ဝၼ်းတိတ်ႉ တီႈ 18 ၵေႃႈပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ် လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈဢမ်ႇၽိတ်းၽြႃးတြႃးသင်ႇၶႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈလီသေဢွၼ်တၢင်းသေၵဝ်ႇ။ ဢမ်ႇဝႃႈပီႈၼွင်ႉႁဝ်းၶႃႈ ပဵၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တင်းသတ်ႉထႃႇ ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ် ၶမ်ႈၼႂ် လႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူႈၵၢႆႇတႂ်ႈ ႁႂ်ႈလႆႈယူႇလီမၢၵ်ႈမီး ၵိၼ်ၼမ်သဵင်ႈ လူႇသဵင်ႈ ၼုမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။